ၵွင်ႉၵႂၢမ်းၶဝ်ပိုၼ်း တႃႇၶိုၼ်းပုတ်ႈတၢင်း ႁႂ်ႈသၢႆသိုပ်ႇၽႄႈတိူၼ်း ၵႂၢမ်းလိုဝ်းလင်ယႂ်ႇ ဢမ်ႇႁူၼ်လင် ႁႃတၢင်း တႃႇယွင်ႈယေႃးၵႂၢမ်းၵေႃႈ ၸၢႆးငၢၼ်း တိုၵ်းသူၼ်းပၼ် ၵူၼ်းၼုမ်ႇၸုပ်ႈသႅၼ်လင်။ ၵုင်ႇယႂ်ႇဢဝ်မုၼ်လူင်လၢင် ၵေႃႈၸိူင်းလႅဝ်တင်းသွင် သႅၼ်ပၢဝ်ႇပၼ်သဵင် ႁႂ်ႈလႆႈမိူဝ်းၶွႆႈၵၼ်ၶိုၼ်း တႃႇပိုၼ်းၸၢတ်ႈပၢၼ် လွတ်ႈလၼ်ႇဢွၵ်ႇတႂ်ႈမိုဝ်း ၸိူဝ်းမႃးပူၼ်ႉပႅၼ် ထုၵ်ႇၸွႆႈထႅမ် တိုတ်ႉတၢဝ်း ပွႆႇၶႂၼ်ငဝ်း ၸွမ်းၵုမ်ႇၸွမ်းၵႅမ် ငဝ်းလၢႆးဢၼ် ၵိၼ်းယၢပ်ႇၸႂ်လူၼ်ႉ ၸိုဝ်ႈသဵင်မႂ်း ၸၢႆးမူးၵေႃႈတၢႆ တေဢမ်ႇယဵၼ်ဝၢႆး လွင်ႈဢၼ်မႂ်း လပ်းမိူင်းလပ်းလွႆ ၽႂ်ၵေႃႈသေလၢႆ ယင်းပႆႇႁိုင်ၼၢၼ်း သၼ်လွႆသမ်ႉ လပ်းၼွၼ်းလိုဝ်ႈသေ တၢႆပႅတ်ႈႁဝ်းၵႂႃႇ ယိၼ်းၶေႃးၶူမ် တိုၼ်းဢမ်ႇၸၢင်ႈလိုမ်းလႆႈ။ တီႈတႄႉမၼ်း လႆႈလူႉၵႂႃႇသဵင်ႈၵႂႃႇၼႆႉ ဢႃႇယု 35 ၼႆႉၼေႃႈ။ မၼ်း ၽွင်းၼုမ်ႇၽွင်းၵမ်ႁေလႆႈ ၵူႈႁၢႆတၢႆသဵင်ႈၵႂႃႇၼႆႉၵေႃႈ မၼ်းပဵၼ်လီ လွင်ႈလီသေလၢႆ လွင်ႈလီၶေႃးၶူမ်ၸႂ်လဵၵ်ႉတႄႉဝႃႈ။ ၵူၺ်းၵႃႈ ဢိင်ၼိူဝ်မၼ်းၵေႃႈ မီးၼမ်ႉၵတ်ႉ မီးပႃႇရမီႇႁေ ဢမ်ႇႁဵတ်းလႆႈဝႃႈလႆႈႁေ ဢဝ်တၢင်းသူင် ဢဝ်တၢင်းဝႃႇသၼႃႇ ဢဝ်လွင်ႈၽဵင်းၵႂၢမ်းၼႆႉ ပဵၼ်ယႂ်ႇဢႃႉ။ မၼ်းၼႆႉ တေလႆႈဝႃႈ ၽဝၸူဝ်ႈပၢၼ်ၸီးဝိတ်ႉမၼ်းၼႆႉ ၵွပ်ႈၼႆ လွင်ႈၵၢၼ်မၢၵ်ႈမီးဝႃႈ တႃႇၼႃႈႁိူၼ်းသုၼ်ႇတူဝ်ဝႃႈ လွင်ႈတႃႇတေႁဵတ်းတေႁႃ ႁႂ်ႈပေႃးလႆႈယူႇငၢႆႈလူမ်ၸႂ် မီးငိုၼ်းၼမ်ၶမ်းလိူင် မိူၼ်ပိူၼ်ႈၼၼ်ႉလႄႈ လႆႈဝႃႈ မၼ်းယုပ်ႈယွမ်းတႄႉတႄႉ မၼ်းဢမ်ႇပေႃးဝူၼ်ႉ မၼ်းဢမ်ႇပေႃးမီး မၼ်းဢမ်ႇပေႃးဝႆႉၼမ်ႉၼၵ်းၵႃႈၶၼ်။ မၼ်းၼႆႉၵေႃႈ ပိူဝ်ႈမၼ်းၵႂႃႇၸွမ်းတၢင်းသူင်မၼ်း ပၢႆးဝူၼ်ႉမၼ်း မၼ်းဝႆႉၼၵ်းလွင်ႈၽဵင်းၵႂၢမ်းမၼ်းၼႆႉ ပဵၼ်ယႂ်ႇ။ ဢၼ်ၼႆႉၵေႃႈ ႁႃယၢပ်ႇတႄႉတႄႉ ႁဵတ်းသင်ၵေႃႈ ထိုင်တီႈထိုင်လႅၼ်ၼၼ်ႉၼေႃႈ။ ၶူးမူးလႄႈ ဢူၺ်းၵေႃႉလႄႈ တပႄးၼႆႉ မၼ်းမီးလွင်ႈသိုပ်ႇသၢၼ်ၸိူင်ႉႁိုဝ် မၼ်းပဵၼ်ႁႅင်းႁဵတ်းသင် ၸၼ်ၸႂ်ၵူၼ်းမုၵ်ႉၵၼႆႉ မၼ်းမီး။ ၽူႈၸၢႆးမူးၼႆႉ ပဵင်းၼင်ႇၶႃႈႁူႉၼႆႉ မီးထႅင်ႈလွင်ႈၼႆႉ လိူဝ်သေတႅင်ႇၽဵင်းႁွင်ႉၽဵင်း ၸၼ်ၸႂ်ပိူၼ်ႈႁေ ၽဵင်းငၢႆႈႁေ ၵူၼ်းႁွင်ႉၸွမ်းၵေႃႈၼမ်သေ ၵူၺ်းဢမ်ႇၵႃးၶႃႈဝႃႈ လွင်ႈၽၢႆႇပၢႆးပိၺ်ႇၺႃႇ လွင်ႈသွၼ်လုၵ်ႈဢွၼ်ႇ ၸိူဝ်းၼႆႉ ၶွင်ၶဝ်လႆႈၶိုၼ်ႈလႆႈႁဵၼ်းမႃးၵေႃႈႁင်းမၼ်း မၼ်းၵေႃႈတိုၼ်းသူၼ်ၸႂ်ပႃးၸႂ်ၽၢႆႇၼၼ်ႉၼမ်ၵေႃႈႁင်းမၼ်း ပႃႇရမီႇၵေႃႈမီးၵေႃႈႁင်းမၼ်းၶႃႈဝႃႈ။ တီႈဢၼ်မၼ်းတေႃႇတႆႇၶႆႈၼႄ သပ်းလႅင်းသင်ႇသွၼ် ၵူၼ်းၼႆႉ ၸဵမ်လုၵ်ႈဢွၼ်ႇၵူၼ်းလူင်ဢႃႈ မၼ်းၸၼ်ၸႂ်လႆႈတႄႉတႄႉဢႃႈ။ ႁဝ်းဝႃႈ တီႈတႅၵ်ႈမၼ်း မိူၼ်ၸိူင်ႉ ၶူးၶိုၼ်းသႂ်ဢွၼ်ႇႁူဝ် ပိုတ်ႇဝႆႉ ႁူင်းႁဵၼ်း ၽူႈမီးၸၼ်ႉ ႁူင်းႁဵၼ်းၽူႈဢွၼ်ႁူဝ် သွၼ်ပၢႆးဝူၼ်ႉၵၢၼ်မိူင်း သွၼ်လွင်ႈဢုပ်ႉပိူင်ႇၽွင်းငမ်း သွၼ်လွင်ႈတိုဝ်းၵမ်တူဝ်ၶိင်း သွၼ်လွင်ႈပၵ်းပိူင်လၵ်းမၢႆ သွၼ်လွင်ႈၵၢၼ်လုမ်း ဝႃႈသင်ဝႃႈၸိူဝ်းၼႆႉ သွၼ်ပိုၼ်း ဝႃႈၸိူဝ်းၼႆႉ ၸၢႆးမူးၵေႃႈ ပဵၼ်ၶူးၼိုင်ႈၵေႃႉ လႆႈၶဝ်ႈပႃးႁပ်ႉပုၼ်ႈၽွၼ်းႁေ ႁဵတ်းၶူးႁေ သွၼ်ၼႂ်းႁူင်းႁဵၼ်းၽူႈမီးၸၼ်ႉ ၽူႈဢွၼ်ႁူဝ်ၼၼ်ႉ တီႈႁူၺ်ႈပၢင်တုမ်မၼ်းဝႃႈၼႆႉ ႁူင်းၵၢင် ပၢင်မႂ်ႇသုင်လႄႈ ပၢင်သိူဝ်ထဝ်ႈၼႆႉ ဢၼ်ၼၼ်ႉ ၶူးၶိုၼ်းသႂ်ၵေႃႈ ပဵၼ်ၽူႈၵွၼ်းႁူင်းႁဵၼ်း ၽူႈၵုမ်းတင်းမူတ်း။ ၶူးမူးၼႆႉ ပႃးၼႂ်းၼၼ်ႉ ပဵၼ်ၶူးသွၼ်ၵေႃႉၼိုင်ႈ သွၼ်ၽူႈမီးၸၼ်ႉၼႃႇ သွၼ်ၵူၼ်းလူင်လၢႆလၢႆၼႃႇ။ ပေႃးတၢင်ႇၵေႃႉတၢင်ႇသင်မႃးသွၼ်ၼႆႉ ၶႂ်ႈငဝ်လပ်းဝႃႈ လီၶၢၼ်ႉလီမိူဝ်ႇဝႃႈ မီးဢႃႈ။ ဢၼ်ၼႆႉ ယွင်ႈယေႃးၸၢႆးမူးၼႆႉ ပေႃးဝႃႈၸၢႆးမူးမႃးသွၼ်ၼႆလႄႈ ၶဝ်ႈၸႂ်ပႃးၸႂ်ပႃးၶေႃး ဢၼ်ငဝ်လပ်းသုတ်းလပ်းသုတ်းၼွၼ်းမီး ယဝ်ႉၵေႃႈ တွင်းငၢႆႈ တွင်းၵိုမ်း ၼႆႉၵေႃႈ ပဵၼ်ၼမ်ႉၵတ်ႉမၼ်းဢၼ်ၼိုင်ႈ။ ၽၢႆႇ ႁဝ်းၶႃႈဝႃႈ ၽၢႆႇသူၼ်းတုမ် ၽၢႆႇသပ်းလႅင်း ၽၢႆႇတေႃႉတႆႇၶႆႈၼႄ ၽၢႆႇဢဝ်ဢၼ်ၼိုင်ႈဢၼ်ၼိုင်ႈမႃးတႅၵ်ႈ ယဝ်ႉ ၵမ်ႈၼမ်ၼႆႉ လွင်ႈပိုၼ်းလႄႈ လွင်ႈပၢႆးဝူၼ်ႉၸိူဝ်းၼႆႉ မၼ်းလႆႈသွၼ်။ လုၵ်ႈၼွင်ႉတပႄး တီႈၶူးမူး ၸၢႆးမူး ႁိုဝ် ဢူၺ်းၵေႃႉ တီႈမႃးတႃႇပဵၼ် တၢင်တူဝ်တႅၼ်း မိူၼ်ၸၢႆးမူးၼႆႉ ၸွင်ႇမီးႁႃႉ ယၢမ်းမိူဝ်ႈလဵဝ်ၼႆႉ မီးလွင်ႈၵတ်ႉၶႅၼ်ႇ မီးလွင်ႈ မီးၵေႃႈဝႃႈလႆႈဢႃႈ မီးၵေႃႈဝႃႈလႆႈ ဢမ်ႇမီးၼႆၵေႃႈဝႃႈလႆႈဢႃႈ။ ႁဵတ်းသင်လႄႈဝႃႈ သွင်ဢၼ်ၼႃႇၼႆ ဢၼ်မီးၼႆႉ ပေႃးဝႃႈ ၽၢႆႇမိဝ်းသိၵ်ႉ ၽၢႆႇတူၼ်းတြီး ၽၢႆႇႁႆႇတွႆႇတိုင်ႈ ၸိူဝ်းၼႆႉ လႆႈဝႃႈမီးဢႃႈ။ မိူၼ်ၸိူင်ႉ ၸၢႆးၵျေႃႇႁၢၼ်ၶဝ် ၸၢႆးသၢႆဝၼ်းၶဝ် ၸၢႆးဢွင်ႇသႃႇၶဝ် ၸိူဝ်းၼႆႉ ၽၢႆႇမိဝ်းသိၵ်ႉၼႆႉ ၶဝ်ၸႃႉ တေႃႇထိုင် ပေႃးမေႃႁဵတ်း မိဝ်းသိၵ်ႉ ဢရဵၼ်ႇမႅၼ်ႉ မေႃၽႅၼ်ၵၢၼ် မေႃဝၢင်းၶူင်းၵၢၼ် တႃႇတေႁဵတ်း ၽဵင်းပၼ်ပိူၼ်ႈၸိူဝ်းၼႆႉ ၶဝ်ၵေႃႈႁပ်ႉႁဵတ်းၼမ်။ ပေႃးၽၢႆႇမိဝ်းသိၵ်ႉၼႆႉ မၼ်းၵၢပ်ႈလႂ်ပၢၼ်ၼၼ်ႉ ၶၢဝ်းယၢမ်းမိူဝ်ႈလႂ်မိူဝ်ႈၼၼ်ႉၶႃႈၵႂႃႇ။ ပေႃးဢဝ်ၶၢဝ်းယၢမ်းမိူဝ်ႈလဵဝ် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵႂႃႇတႅၵ်ႈဢၼ်ၶူးမူးႁဵတ်းၼၼ်ႉ လႆႈဝႃႈတွၼ်းလိူဝ်မၼ်းၼႃႇ ၸၼ်ႉသုင်လိူဝ်ပၢၼ်ၸၢႆးမူးႁဵတ်းဢႃႈ။ ဢၼ်ၼႆႉ လွင်ႈမိဝ်းသိၵ်ႉၶႃႈၵႂႃႇ။ ဢမ်ႇၶိုတ်းၼမ်ႉတိၼ်လၢႆးမိုဝ်းၸၢႆးမူး ဢၼ်ၶဝ်ဝႃႈၼႆႉ ပေႃးလွင်ႈၼိူဝ်ႉၽဵင်းမႃးၵမ်းၼႆႉ ၼိူဝ်ႉၽဵင်းၼမ်ႉၵႂၢမ်း ၸိူဝ်းၼႆႉ လွင်ႈၼိူဝ်ႉႁႃသႃႇရမၼ်း ၸိူဝ်းၼႆႉ မၼ်းပဵၼ်လွၼ်ႉၵႅၼ်ႇလွၼ်ႉမွၼ်း ၼမ်ႉၵႂၢမ်း လိုၵ်ႉလမ်ႇ ဢၼ်ပႃးပၢႆးဝူၼ်ႉၸၼ်ႉသုင် ၸိူဝ်းၼႆႉ မၼ်းၶိုတ်းၸၢႆးမူး။ လႆႈဝႃႈ ပၢႆးပိၺ်ႇၺႃႇၼႆႉ မၼ်းၵေႃႈ ၶဝ်ႈပႃးတွၼ်ႈယႂ်ႇတွၼ်ႈလူင်ၼႆႉ ၶတ်းၸႂ်သႂ်ႇၶေႃး။ ပေႃးပဵၼ်သူၼ်မွၵ်ႇသူၼ်သိူဝ်းၼႆႉၵေႃႈ လႆႈဝႃႈ ပဵၼ်ၽူႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းပၼ် လုၵ်ႈၼွင်ႉပွင်ပၢႆ ဢၼ်သိုပ်ႇပုတ်ႈတိၼ်တၢင်မိုဝ်း လၢႆလၢႆသိပ်းၵေႃႉၵေႃႈဝႃႈလႆႈ။ ႁဝ်းၶႃႈၵေႃႈ ပဵၼ်တပႄးၶႃႈၼေႃႈ။ လွင်ႈဢၵျၢင်ႉၼႆႉ ပေႃးႁဝ်းၶႃႈ ႁၼ်ၼႃႈမၼ်းၼႆႉ လႆႈၸႂ်ယႂ်ႇၸႂ်ဢုၼ်ႇမႃးၵမ်းလဵဝ်ၵေႃႈ မၼ်းမေႃသင်ႇမေႃသွၼ်ၼႃႇႁႃႉ ႁဵတ်းႁႂ်ႈႁဝ်းၶႃႈမီးႁႅင်းၸႂ် တႃႇတေတေႃႇသူႈၵႂႃႇမိူဝ်းၼႃႈၼၼ်ႉၶႃႈၼႃႇ။ ၶူးမူးပၼ်ႁႅင်းၸႂ် ၶူးပၼ်လုၵ်ႈႁႅင်းၸႂ်လုၵ်ႈႁဵၼ်းလႆႈႁိုဝ်။ ဢေႃႈ မၼ်းဝႃႈတႄႉဝႃႈ ႁဝ်းၶႃႈမႃးၼႆႉ ႁဝ်းၶႃႈမေႃႁူႉဝႆႉတၢင်းႁူႉ ႁူႉဝႆႉပိင်ႇၺႃႇၼႆႉ ႁဝ်းၶႃႈမႃးပၼ်ပိူၼ်ႈၼႆႉ မိူၼ်ၵုသူဝ်ႇမဵဝ်းၼႆၶႃႈဝႃႈ။ ပေႃးၸၢတ်ႈတေမႃးၼႆႉ ႁဝ်းၶႃႈတေမေႃႁဵၼ်းၼႆၼႆၶႃႈဝႃႈ။ ႁိူဝ်ႉၵေႃႈ ယိူၼ်ႉဢဝ်ၶူး ယိူၼ်ႉဢဝ်မႄႈသၢဝ်ၼႆဝႃႈ ဢၼ်ဝႃႈႁႂ်ႈၼၼ်ဢေႃႈ။ ႁဝ်းၶႃႈမႃးသွၼ်ၸိူဝ်းၼႆႉၵေႃႈ ပဵၼ်ၵုသူဝ်ႇတၢင်းပိင်ႇၺႃႇပႃႇရမီႇႁဝ်းထႅင်ႈမဵဝ်း ၸၢတ်ႈတေမႃး ႁဝ်းၶႃႈတေႁူႉႁဵၼ်းၼႆၼႆ တုၵ်ႉၶၵေႃႈ ႁဝ်းၶႃႈၵျေႃႇယူႇႁႂ်ႈၼၼ်ဢေႃႈ။ မၼ်းတေ မၼ်းႁႅင်းၸႂ်တူၵ်းၵၼ်ႁိုဝ်ယဝ်ႉၼႆ မၼ်းတေဢမ်ႇၼႄတေႃႇလုၵ်ႈၼွင်ႉႁႂ်ႈၼႃႇ။ လႄႈၵေႃႈ ပေႃးဝေးလႃးမီးပၼ်ႁႃမႃးၵေႃႈ မၼ်းၽႃႇယႃႇယၢမ်းၵႄႈႁႂ်ႈၼႃႇ။ ၽႃႇယႃႇယၢမ်းၵႄႈႁႂ်ႈမၼ်း ပူၼ်ႉ လႆႈလီလီၼၼ်ႉၼႃႇ ႁႂ်ႈပဵၼ်လွင်ႈလီၵႂႃႇၼၼ်ႉၼႃႇ။ ဢၼ်ၼၼ်ႉလႄႈပဵၼ် တေလႆႈဝႃႈပဵၼ်တူဝ်ယၢင်ႇတီႈလီ မၼ်းပဵၼ်ၽူႈၼမ်းတီႈလီ ၸႂ်ၵႅၼ်ႇၶႅင်ၼႃႇ။ ဝေးလႃးၸႂ်ဢူၼ်ႈၵေႃႈ ဢမ်ႇႁတ်းပၼ်လုၵ်ႈၼွင်ႉတူၺ်းႁၼ်ၼႃႇ။ တင်းတီႈဝၢင်းပွၵ်ႈၼႆႉ ၼႃႈႁိူၼ်းၵေႃႈ လွင်ႈၵိၼ်လွင်ႈယမ်ႉ ယမ်ႉပေႃးယူႇပေႃးၵိၼ် မၼ်းယမ်ႉႁတ်းလၢတ်ႈ ၵမ်းၵမ်းသွင်ၵမ်းၼႆ လုၵ်ႈၼွင်ႉဝႃႈၼၼ်ၼႃႇ။ ဢဝ်ၵုင်ႇမုၼ်ၶူးမူးႁဝ်းၶႃႈလႆႈယူႇ ၵႃႈတီႈဝၢၼ်ႈႁဝ်းၼႆႉ။ ပေႃးဝႃႈဢမ်ႇမီးၶူးမူးသွၼ်ႁဝ်းဝႆႉ မိူဝ်ႈၵူႈပွၵ်ႈၵေႃႈ ႁဝ်းၶႃႈၵေႃႈတေဢမ်ႇမီးဝၼ်းၼႆႉၵွၼ်ႇၶႃႈ။ မွၼ်းၵႂၢမ်းမၼ်း ဢၼ်ၶႃႈမီးၼႂ်းဢူၵ်းၼႂ်းၸႂ်တႄႉ ဢၼ်မၼ်းသွၼ်ၶႃႈဝႆႉတႄႉ ၵႂၢမ်းဢၼ်ႁဝ်းတေလၢတ်ႈ ၵၢၼ်ႁဝ်းတေႁဵတ်း ပေႃးဢမ်ႇလႆႈၵုသူဝ်ႇ ပေႃးဢမ်ႇလႆႈပိင်ႇၺႃႇ ပေႃးဢမ်ႇလႆႈဢုၵ်ႉၸႃႇ မႃးလူဝ်ႇလၢတ်ႈ မႃးလူဝ်ႇႁဵတ်း မၼ်းတိုၼ်းသင်ဝႆႉၼႆၶႃႈ။ ၵဵဝ်ႇမႃးၼႆႉ သူလႆႈသွၼ်လိၵ်ႈသွၼ်လၢႆးယူႇတေႃႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ၵုင်ႇမုၼ်မႄႈမိူင်းတႆးၼႆႉၶႃႈ သွၼ်ဝႃႈသွၼ်လိၵ်ႈတႆး ပိုၼ်းတႆး သူလႆႈသွၼ်မႃးႁဵင်သဵင်။ ဢၼ်ၼႆႉ သူယႂ်ႇမႃးၼႆႉ သူယႃႇပေလိုမ်းမႅတ်ႈ ၸိူဝ်ႉၶိူဝ်းတႆးၼႆႉၶႃႈ။ လႄႈ ဢၼ်လုၵ်ႈဢွၼ်ႇႁဵၼ်းႁဝ်း ဢၼ်ၸႃႉမီးတၢင်းၼွၵ်ႈဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼၼ်ႉ သင်ၸိူဝ်ႉသူပဵၼ်မႃးၶူးၵေႃႉၼိုင်ႈ လွင်ႈၵိၼ်းၸႂ်ၶဝ်မီးမွၵ်ႈၵႃႈႁိုဝ် သူႁမ်ႉလူဝ်ႇၸွႆႈထႅမ်ဢီႈသင်လၢႆလၢႆ ဢၼ်ၼၼ်ႉၼႆႉ သူယႃႇပေလိုမ်းၼႆၶႃႈ။ တေႁဵတ်းယၢင်ႇၵေႃႈယႃႇၼႃႇ။ ႁဝ်းၽႅၼ်ယႃႇ ႁဝ်းလူဝ်ႇၸတ်း ႁဝ်းၸတ်းယႃႇ ႁဝ်းလူဝ်ႇထတ်း ႁဝ်းလူဝ်ႇထတ်းယႃႇ ႁဝ်းလူဝ်ႇမေး ပႃးသေႇသေႇၼၼ်ႉၼႃႇ။ ႁဝ်းပဵၼ်လုၵ်ႈၼွင်ႉမၼ်းၵေႃႈ သႂ်ႇပၼ်သေႇသေႇ လုၵ်ႈၼၼ်ႉၼႃႇ။